မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် သဵၼ်ႈတၢင်းမၢၵ်ႈမီးဝႆႉ တႃႇပၢတ်ႈၼႆႉၼႆၶႃႈဢေႃႈ။ ပၢတ်ႈဝၼ်းထီႉ 16 လိူၼ်ထီႉ 3 ပီ 2024 ၼႆႉၼႆၶႃႈၼေႃႈ။ ပၢတ်ႈၼႆႉၵေႃႈ ဢတိၵ်ႈမၼ်းတေၼမ်ဢိတ်းၼိုင်ႈၼႆၶႃႈၼေႃႈ၊ မီးတႃႇၵဝ်ႈၵေႃႉၼႆၶႃႈဢေႃႈ။ ၸွမ်းၼင်ႇၶႃႈႁၼ်မႃး တီႈၶဝ်လူင်းဝႆႉၼႂ်းၾဵတ်ႉၸိူဝ်းၼၼ်ႉ ၼႂ်းၵဝ်ႈၵေႃႉၼႆႉၼႆၵေႃႈ ၼိုင်ႈၵေႃႉၵေႃႈ တေပၼ်ၵၼ်မႃးၼိုင်ႈမဵဝ်းၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းမႃးတူၺ်း ဢၼ်လုင်းသြႃႇသၢင်ႇငူၺ်ႇ ပၼ်ဢတိၵ်ႈမၼ်းမႃး တႃႇပၢတ်ႈၼႆႉၵွၼ်ႇၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၼႆ လုင်းသြႃႇသၢင်ႇငူၺ်ႇ ပၼ်ဢတိၵ်ႈမၼ်းမႃးၵေႃႈ မၢၼ်ႇၼႆၶႃႈၼေႃႈ၊ သၢမ်တူဝ်မၼ်းၵေႃႈ ၶဝ်ႈၼႆၶႃႈဢေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ လုင်းသြႃႇသၢင်ႇငူၺ်ႇ ပၼ်ဢတိၵ်ႈမၼ်းမႃးဝႃႈ ၵႂႃႇၼႃႈဢမ်ႇလိုမ်းလင် ဝူၼ်ႉၶမ်ၸႂ်ၼႃႇ မိူဝ်းၼွၼ်းၵႂၢင် ထီႇသၢမ်တူဝ်ပၢတ်ႈၼႆႉ တေဢွၵ်ႇပႃးသင် မၢင်ၵႂႃႇမၢင်ၶိုၼ်းတႄႉ တေပႃးသၢမ်ထႅင်ႈယူႇၼႆၶႃႈဢေႃႈ။ ပိူဝ်ႈဝႃႈ ထီႇဢွၵ်ႇမႃးၼႆႉ သမ်ႉဢွၵ်ႇမႃး 603 ၼႆၶႃႈၼေႃႈ။ 603 ၼႆႉ ဢွၵ်ႇမႃးတီႈလုၵ်ႈၵိင်ႇၶႃႈၼေႃႈ၊ ၵႂႃႇၼႃႈဢမ်ႇလိုမ်းလင်ၼႆၶႃႈဢေႃႈ။ ဢတိၵ်ႈမၼ်းၵေႃႈ တီႈတၢင်းတႂ်ႈၼႆႉသမ်ႉ လုင်းသြႃႇသၢင်ႇငူၺ်ႇ ပၼ်တူဝ်ၶိုၵ်ႉမၼ်းမႃး 630 ၼႆၶႃႈၼေႃႈ။ ထီႇသမ်ႉမႃးဢွၵ်ႇ 603 ၼႆ မိူဝ်ႈပၢတ်ႈပူၼ်ႉမႃးၼႆႉ ဢတိၵ်ႈမၼ်းၵေႃႈမၢၼ်ႇ သၢမ်တူဝ်မၼ်းၵေႃႈၶဝ်ႈၼႆၶႃႈၼေႃႈ၊ ဢၼ်လုင်းသြႃႇသၢင်ႇငူၺ်ႇပၼ်မႃးၼႆႉ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်လုင်းသြႃႇသၢင်ႇငူၺ်ႇ ပၼ်ဢတိၵ်ႈမၼ်းမႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ လုင်းသြႃႇသၢင်ႇငူၺ်ႇ ပၼ်ဢတိၵ်ႈမၼ်းမႃးဝႃႈ ပၢတ်ႈၼႆႉ ယႃႇလိုမ်းသႂ်ႇပႃးၸဵတ်း ပေႃးမေႃမဵတ်းတႄႉ တိုၼ်းလႆႈၵိၼ် ႁူသၢႆႉႁူၶႂႃ ထွမ်ႇလီလီ မီတေမႃးႁိမ်ၵိၼ်သူၼႃႈၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉ လုင်းသြႃႇသၢင်ႇငူၺ်ႇပၼ်မႃးဝႃႈ ပၢတ်ႈၼႆႉ ယႃႇလိုမ်းသႂ်ႇပႃးၸဵတ်း ပေႃးမေႃမဵတ်းတႄႉ တိုၼ်းလႆႈၵိၼ် ႁူသၢႆႉႁူၶႂႃ ထွမ်ႇလီလီ မီတေမႃးႁိမ်ၵိၼ်သူၼႃႈၼႆၶႃႈဢေႃႈ။ တီႈတၢင်းတႂ်ႈၼႆႉသမ်ႉ လုင်းသြႃႇသၢင်ႇငူၺ်ႇ ပၼ်သၢမ်တူဝ်ၶိုၵ်ႉမၼ်းမႃးၶႃႈၼေႃႈ။ သၢမ်တူဝ်ၶိုၵ်ႉၼႆႉ ၶႃႈတေဢမ်ႇလူဢၢၼ်ႇၼႄပီႈၼွင်ႉၶဝ်ၶႃႈၼေႃႈ။ ၵူႈၵေႃႉဝူၼ်ႉဝႃႈ ဢတိၵ်ႈထီႇသၢမ်တူဝ် လုင်းသြႃႇသၢင်ႇငူၺ်ႇ ပၼ်မႃးတႃႇပၢတ်ႈၼႆႉ တေပဵၼ်ဢီသင်ၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီႇသၢမ်တူဝ် ဢၼ်ၸဝ်ႈလွႆလႅင်းပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈလွႆလႅင်းပၼ်ဢတိၵ်ႈမၼ်းမႃးဝႃႈ ယူႇတီႈတၢပ်ႈလွႆၸၼ် ဢီးတင်းဝၼ်းၵေႃႈ ဢမ်ႇလူမ်ႉလႆႈ၊ ၽႂ်မီးႁႅင်းပဵၼ်ၸဝ်ႈ ၽႂ်မီးၸဝ်ႈပဵၼ်ၶုၼ် ပႃႈႁဝ်းမီးၶူဝ်းၶွင်ၵဝ်ၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ ယူႇတီႈတၢပ်ႈလွႆၸၼ် ဢီးတင်းဝၼ်းၵေႃႈ ဢမ်ႇလူမ်ႉလႆႈ၊ ၽႂ်မီးႁႅင်းပဵၼ်ၸဝ်ႈ ၽႂ်မီးၸဝ်ႈပဵၼ်ၶုၼ် ပႃႈႁဝ်းမီးၶူဝ်းၶွင်ၵဝ်ၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ ဢတိၵ်ႈဢၼ်ၸဝ်ႈလွႆလႅင်းပၼ်မႃးတႃႇပၢတ်ႈၼႆႉ တေပဵၼ်ဢီသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီႇသၢမ်တူဝ် ဢၼ်ၸဝ်ႈၸၢမ်လဝ်းပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ၸဝ်ႈၸၢမ်လဝ်းၼႆႉၵေႃႈ ဢမ်ႇလႆႈပၼ်မႃးလႆႈပီပၢႆယဝ်ႉ ၶိုၼ်းပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈၸၢမ်လဝ်းပၼ်ဢတိၵ်ႈမၼ်းမႃးဝႃႈ တူၺ်းလီလီ ဝူၼ်ႉလွႆးလွႆး ပၵ်းၵွင်ႇၶႄႇမီးၸွမ်း ပီႈၼွင်ႉၵူၼ်းၶၢႆၵုၼ်ႇၼႆၶႃႈဢေႃႈ။ တီႈတၢင်းတႂ်ႈၼႆႉသမ်ႉ ပၼ်မႃး ၽႃႇသႃႇၼၼႆၶႃႈၼေႃႈ။ ၽႃႇသႃႇၼ ပလႃႇတေပဵၼ် ၽႃႇသဵတ်ႈၼႃႇႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉ ၸဝ်ႈၸၢမ်လဝ်းပၼ်မႃးဝႃႈ တူၺ်းလီလီ ဝူၼ်ႉလွႆးလွႆး ပၵ်းၵွင်ႇၶႄႇမီးၸွမ်း ပီႈၼွင်ႉၵူၼ်းၶၢႆၵုၼ်ႇၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီသင်ၶႃႈၼေႃႈ။ ပၵ်းၵွင်ႇၶႄႇ သမ်ႉဝႃႈမီးၸွမ်း ပီႈၼွင်ႉၵူၼ်းၶၢႆၵုၼ်ႇၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီသင်ၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီႇသၢမ်တူဝ် ၸဝ်ႈမိူင်းယႂ်ႇပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈမိူင်းယႂ်ႇပၼ်ဢတိၵ်ႈမၼ်းမႃးဝႃႈ တူဝ်ဢၼ်တေဢွၵ်ႇၼႆႉ တူဝ်လဵၵ်ႉလဵၵ်ႉဢွၼ်ႇၵူၺ်းၼႆၶႃႈဢေႃႈ။ မီးၸႂ်ဢမ်ႇမေႃၵိၼ် မီးတိၼ်ဢမ်ႇမေႃပႆ ဢမ်ႇယူႇၵႆတူဝ်ၵဝ်ႇၼႆၶႃႈဢေႃႈ။ တူဝ်သမ်ႉ ယူႇၸၢင်ႈမႃးတူဝ်ၵဝ်ႇၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉ ၸဝ်ႈမိူင်းယႂ်ႇပၼ်မႃးဝႃႈ တူဝ်ဢၼ်တေဢွၵ်ႇၼႆႉ တူဝ်လဵၵ်ႉလဵၵ်ႉဢွၼ်ႇၵူၺ်း မီးၸႂ်ဢမ်ႇမေႃၵိၼ် မီးတိၼ်ဢမ်ႇမေႃပႆ ဢမ်ႇယူႇၵႆတူဝ်ၵဝ်ႇ တူဝ်သမ်ႉ ယူႇၸၢင်ႈမႃးတူဝ်ၵဝ်ႇၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ ဢတိၵ်ႈထီႇသၢမ်တူဝ် ၸဝ်ႈမိူင်းယႂ်ႇပၼ်မႃးၼႆႉ တေပဵၼ်ဢီသင်ၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီႇသၢမ်တူဝ် ၸဝ်ႈလူင်ဝၢႆးပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးဝႃႈ ၸမ်တႃၵႆတိၼ် ၵိၼ်ဢမ်ႇယွမ်းသေပွၵ်ႈ သိုပ်ႇၵႂႃႇၵေႃႈ ၽႃႉဢမ်ႇတိုၵ်း မိူင်းဢမ်ႇတၼ် ထၢင်ႇမႆႈသမ်ႉၵတ်း ထၢင်ႇၵတ်းသမ်ႉမႆႈၼႆၶႃႈဢေႃႈ။ တူဝ်သမ်ႉ ဝႃႉလႃႉၼႆၶႃႈၼေႃႈ။ တီႈတၢင်းတႂ်ႈၼႆႉသမ်ႉပၼ်မႃး မူၼ်းမူၼ်းမီးၸွမ်းၵူၼ်း ဝႅၼ်ၶိုၼ်ႈဝႅၼ်လူင်း တူဝ်သမ်ႉ ၸဵမ်းဝႃႈၸဵမ်းၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီသင် မဵဝ်းမူၼ်းမူၼ်း သမ်ႉဝႃႈယူႇၸွမ်းၵူၼ်း သမ်ႉဝႃႈဝႅၼ်ၶိုၼ်ႈဝႅၼ်လူင်းၼႆၶႃႈဢေႃႈ။ ၵူႈၵေႃႉ ၸၢမ်းလၢမ်းတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉ ၸဝ်ႈလူင်ဝၢႆးပၼ်မႃးဝႃႈ ၸမ်တႃၵႆတိၼ် ၵိၼ်ဢမ်ႇယွမ်းသေပွၵ်ႈ သိုပ်ႇၵႂႃႇၵေႃႈ ၽႃႉဢမ်ႇတိုၵ်း မိူင်းဢမ်ႇတၼ် ထၢင်ႇမႆႈသမ်ႉၵတ်း ထၢင်ႇၵတ်းသမ်ႉမႆႈ မူၼ်းမူၼ်းမီးၸွမ်းၵူၼ်း ဝႅၼ်ၶိုၼ်ႈဝႅၼ်လူင်း တူဝ်သမ်ႉ ၸဵမ်းဝႃႈၸဵမ်းၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ ဢတိၵ်ႈထီႇသၢမ်တူဝ် ၸဝ်ႈလူင်ဝၢႆးပၼ်မႃးတႃႇပၢတ်ႈၼႆႉ တေပဵၼ်ဢီသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈ ဢတိၵ်ႈထီႇသၢမ်တူဝ် ၵေႃႉၼႆႉပၼ်မႃးတႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈၼႆႉ ဢတိၵ်ႈထီႇသၢမ်တူဝ် ၵေႃႉၼႆႉပၼ်မႃးဝႃႈ ၶွၼ်သၢႆႉပႆၽၢႆႇၼႃႈ ၶွၼ်ၶႂႃဢႃႈၽၢႆႇလင် ဢမ်ႇၵႂၢင်ၸႂ်သင် တႃႇတေတေႃႇသူႈၼႆၶႃႈဢေႃႈ။ တူဝ်သမ်ႉ ၵႃႉလႃႉၼႆၶႃႈၼေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉ ၵေႃႉၼႆႉပၼ်မႃးဝႃႈ ၶွၼ်သၢႆႉပႆၽၢႆႇၼႃႈ ၶွၼ်ၶႂႃဢႃႈၽၢႆႇလင် ဢမ်ႇၵႂၢင်ၸႂ်သင် တႃႇတေတေႃႇသူႈၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီသင် ဢတိၵ်ႈဢၼ်ၼႆႉၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈ ဢတိၵ်ႈထီႇသၢမ် တူဝ်ၸဝ်ႈမွၵ်ႇသၢႆၶိူဝ်း ပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ၸဝ်ႈမွၵ်ႇသၢႆၶိူဝ်း ဢမ်ႇလႆႈပၼ်ဢတိၵ်ႈမၼ်းမႃး လႆႈပီပၢႆယဝ်ႉၶႃႈၼေႃႈ။ ၶိုၼ်းမႃးပၼ်တႃႇပၢတ်ႈၼႆႉ ပၢတ်ႈၼႆႉ ၸဝ်ႈမွၵ်ႇသၢႆၶိူဝ်း ပၼ်ဢတိၵ်ႈမၼ်းမႃးဝႃႈ မေႃယႃႁႃႈမေႃႈယႃႈ တီႈၸမ်တွင်ႇၵျီး တေဢွၵ်ႇမၢင်ၸိၵ်းလွႆၼႆၶႃႈဢေႃႈ။ မၢင်ၸိၵ်းလွႆၼႆႉ ပေႃးၵႂႃႇတူၺ်းတီႈၼႂ်းပပ်ႉၼွၼ်းၽၼ်ႁဵင်ပိူင်ၼၼ်ႉ တေမီးသွင်ၼႃႈၶႃႈၼေႃႈ။ ၵူၺ်းၵႃႈ ဢမ်ႇႁူႉတေဢွၵ်ႇၼႃႈလႂ် ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉ ၸဝ်ႈမွၵ်ႇသၢႆၶိူဝ်း ပၼ်မႃးဝႃႈ မေႃယႃႁႃႈမေႃႈယႃႈ တီႈၸမ်တွင်ႇၵျီး တေဢွၵ်ႇမၢင်ၸိၵ်းလွႆၼႆၶႃႈဢေႃႈ။ ၼႂ်းမၢင်ၸိၵ်းလွႆၼႆႉ ၵူႈၵေႃႉဝူၼ်ႉဝႃႈ တေဢွၵ်ႇဢၼ်လႂ်ၼႆၵေႃႈ တႅမ်ႈမႃးတၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈ ဢတိၵ်ႈထီႇသၢမ် တူဝ်ၸဝ်ႈမၢၼ်ႈလွႆ ပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈမၢၼ်ႈလွႆ ပၼ်ဢတိၵ်ႈမၼ်းမႃးဝႃႈ ၵူၼ်းလီၽီႁၵ်ႉ ၵႆႉယူႇၸွမ်းတၢင်း မႃးလႄႇတီႈႁိူၼ်းၼႆၶႃႈဢေႃႈ။ တီႈၸမ်မၼ်းၵၢၼ်ႈၾႆးၼႆၶႃႈဢေႃႈ။ ၼႆႉၵေႃႈ ပဵၼ်မၢင်ၵၢၼ်ႈၾႆးၼႆၶႃႈၼေႃႈ။ ၵူႈၵေႃႉ ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈမၼ်းတႃႇပၢတ်ႈၼႆႉ ၸဝ်ႈမၢၼ်ႈလွႆ ပၼ်မႃးဝႃႈ ၵူၼ်းလီၽီႁၵ်ႉ ၵႆႉယူႇၸွမ်းတၢင်း မႃးလႄႇတီႈႁိူၼ်း တီႈၸမ်မၼ်းၵၢၼ်ႈၾႆးၼႆၶႃႈဢေႃႈ။ ၼႆႉၵေႃႈ တေပဵၼ်ၼႂ်းမၢင်ၵၢၼ်ႈၾႆးၼႆၶႃႈၼေႃႈ။ ၼႂ်းမၢင်ၵၢၼ်ႈၾႆးၼႆႉ ၵူႈၵေႃႉဝူၼ်ႉဝႃႈ တေပဵၼ်ဢၼ်လႂ်ၼႆၵေႃႈ တႅမ်ႈမႃးတၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈ ဢတိၵ်ႈထီႇသၢမ် တူဝ်ၸဝ်ႈၼမ်ႉႁူးၼွႆႉ ပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ၸဝ်ႈၼမ်ႉႁူးၼွႆႉၼႆႉၵေႃႈ ဢမ်ႇလႆႈပၼ်မႃးလႆႈပီပၢႆယဝ်ႉၶႃႈၼေႃႈ။ ၶိုၼ်းပၼ်မႃးတႃႇပၢတ်ႈၼႆႉ ပၢတ်ႈၼႆႉ ၸဝ်ႈၼမ်ႉႁူးၼွႆႉတႄႉၵေႃႈ ဢမ်ႇပၼ်မႃးၼမ်ၼႆၶႃႈၼေႃႈ။ ယႃႈသူႇ ဢလေးၶဵင်ႇ ယဝ်ႉၵေႃႈ တူႇၺႃႉၼႆၵူၺ်းၶႃႈၼေႃႈ။ သၢမ်တူဝ်ၼႆႉ ၶႃႈတေဢမ်ႇလၢတ်ႈယဝ်ႉၶႃႈၼေႃႈ။ ၵူႈၵေႃႉတူၺ်းဢဝ်ၼႂ်းမၢင်ၼႆၵူၺ်းၶႃႈၼေႃႈ။ ၵူႈၵေႃႉဝူၼ်ႉဝႃႈ တီႈၼႂ်းမၢင် ဢၼ်ၸဝ်ႈၼမ်ႉႁူးၼွႆႉ ပၼ်မႃးတႃႇပၢတ်ႈၼႆႉ တေပဵၼ်တူဝ်လႂ်ၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ သၢမ်တူဝ် တီႈတၢင်းတႂ်ႈၼႆႉ သမ်ႉပၼ်မႃး တေမီးတႃႇႁႃႈတူဝ်ၶႃႈၼေႃႈ။ ၽၢႆႇသၢႆႉၼႆႉ သမ်ႉပၼ်သွင်တူဝ်မၼ်းမႃး တေမီးတႃႇသွင်တူဝ်ၼႆၶႃႈဢေႃႈ။ ဢေႃႈၶႃႈ တင်းမူတ်း ဢၼ်ၶႃႈလႆႈလူၼႄပီႈၼွင်ႉၶဝ်မႃးၼႆႉၵေႃႈ တေပဵၼ်ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉၼႆၶႃႈၼေႃႈ။ တႃႇပၢတ်ႈၼႆႉတႄႉၵေႃႈ ဢတိၵ်ႈမၼ်းတေၼမ်ဢိတ်းၼိုင်ႈၼႆၶႃႈၼေႃႈ။ တေမီးတႃႇၵဝ်ႈၵေႃႉၼႆၶႃႈဢေႃႈ။ ၼႂ်းၵဝ်ႈၵေႃႉၼႆႉၵေႃႈ ၼိုင်ႈၵေႃႉၵေႃႈ ပၼ်ၵၼ်မႃးၼိုင်ႈမဵဝ်းၼႆၶႃႈၼေႃႈ။ ၵူႈၵေႃႉဝူၼ်ႉဝႃႈ ၼႂ်းၵဝ်ႈၵေႃႉၼႆႉ တေပဵၼ်ဢီႈသင်ၵၼ်ၽွင်ႈၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ယွၼ်းသူးပၼ်ႁႂ်ႈၵူႈၵေႃႉ ၵၢမ်ႇလီ တိူဝ်းထီႇၵႂႃႇၸွမ်းၵၼ်ၶႃႈၼေႃႈ ပၢတ်ႈၼႆႉ။ ယဝ်ႉ ႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။